မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်း သဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 21 လိူၼ်ဢေႃးၵၢတ်ႉ ပီၶရိတ်ႉ 2026 ပီတႆး 2120 ၼီႈ လိူၼ် 9 မႂ်ႇ 8 ၶမ်ႈ ဝၼ်းသုၵ်း ႁူင်းပွႆႇသဵင် ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇ ၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇၶၢဝ်ႇငၢဝ်းလွင်ႈ ပဵၼ်လွင်ႈပိုတ်းယိုဝ်းၵၼ် တီႈဝဵင်းတၢင်ႉယၢၼ်း ၵူၼ်းၸၢႆးၵေႃႉၼိုင်ႈမၢတ်ႇၸဵပ်း။ လုၵ်ႈဢွၼ်ႇၼႂ်းၸႄႈဝဵင်းၾၢႆၶုၼ် ပဵၼ်တွင်ႉႁႄႉၶူမ်းၵၢႆး ဢမ်ႇယူႇလီၵၼ်ၼမ်ႁႅင်း။ ၾူၼ်တူၵ်းမိူဝ်ႈလႂ်ၵေႃႈ ၼမ်ႉယိုင်ႈထူမ်ႈ ၼႂ်းၵၢတ်ႇဝဵင်းသီႇသႅင်ႇ။ တီႉၺွပ်းလႆႈ ၵူၼ်းႁဵတ်းၵၢၼ်ၸႃးၽႅၼ်ႉ ၸၢဝ်းၶႄႇ 20 ပၢႆထႅင်ႈ ၼႂ်းၸႄႈဝဵင်းၵေးသီး။ ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး တွၼ်ႈၽွတ်ႉၶၢတ်ႉ လွင်ႈ မီးၵွင်ႈၵၢင်ႇၵူၺ်း ဢမ်ႇမီးသတိ ၸၢင်ႈပဵၼ်ၵူၼ်းၸုမ်းၵေႃႇၵၢၼ်ႁၢႆႉ ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ယိင်းသဵဝ်ႈၶၢဝ် တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ ပူၼ်ႉမႃးလၢႆဝၼ်းၼႆႉ တီႈဝဵင်းတၢင်ႉယၢၼ်း ၸိုင်ႈတႆးပွတ်းႁွင်ႇ ၵူၼ်းၸၢႆးသွင်ၵေႃႉ ဢၢၼ်းႁိမ်ဢဝ်ၵႃးသေ ႁေႃႈပၢႆႈလႄႈ ပဵၼ်လွင်ႈပိုတ်းယိုဝ်းၵၼ် ၵူၼ်းၸၢႆးၵေႃႉၼိုင်ႈမၢတ်ႇၸဵပ်း လႆႈႁၢမ်သူင်ႇႁူင်းယႃလႃႈသဵဝ်ႈဝႆႉ ဝႃႈၼႆ။ ၼႂ်းဝၼ်းထီႉ 17 လိူၼ်ဢေႃးၵၢတ်ႉ ၶၢဝ်းယၢမ်းၵၢင်ၶမ်ႈ မွၵ်ႈ 8 မူင်းၼႆႉ သဵင်ၵွင်ႈလၼ်ႇဢွၵ်ႇမႃး ၼိူဝ်သဵၼ်ႈတၢင်းလူင် ႁိမ်းႁူင်းႁဵၼ်းၸၼ်ႉသုင်မၢႆ 1 ၼႂ်းပွၵ်ႉ 4 ဝဵင်းတၢင်ႉယၢၼ်း။ ၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ တၼ်းငိၼ်းသဵင်ၵွင်ႈယူႇသၢမ်ၵမ်း ၵူၼ်းၸၢႆးသွင်ၵေႃႉ ယိပ်းၵွင်ႈသေ မႃးယိုဝ်းၵူၼ်းၸၢႆးၵေႃႉၼိုင်ႈ။ ၵေႃႉၺႃးယိုဝ်းၼၼ်ႉ မၢတ်ႇၸဵပ်းတီႈတိၼ်ႁၢဝ်ႈႁႅင်း လုၵ်ႉတီႈႁူင်းယႃတၢင်ႉယၢၼ်းသေ သိုပ်ႇသူင်ႇၵႂႃႇယူတ်းယႃတူဝ်ဝႆႉ တီႈႁူင်းယႃလႃႈသဵဝ်ႈ ဝႃႈၼႆ။ ၵူၼ်းၸၢႆးသွင်ၵေႃႉ ဢၼ်မႃးယိုဝ်းၼၼ်ႉ ပဵၼ်ၽႂ်ၸုမ်းလႂ်တႄႉ ပႆႇမီးၽႂ်ယိုၼ်ယၼ်။ ဝဵင်းတၢင်ႉယၢၼ်းၼႆႉ ပလိၵ်ႈသိုၵ်းမၢၼ်ႈ ၵုမ်းၵမ်ၸတ်းၵၢၼ်ၽွင်းငမ်းဝႆႉ။ လိူဝ်သေၼၼ်ႉၵေႃႈ တေမီးဝႆႉထႅင်ႈ တပ်ႉသိုၵ်းတႆး SSPP လႄႈ သိုၵ်းဝႃႉ UWSA ၵေႃႈ တူင်ႉၼိုင်ယူႇသဝ်းဝႆႉ။ လုၵ်ႈဢွၼ်ႇလႄႈ ၵူၼ်းဝၢၼ်ႈၵသူးပႃႇ ဢၼ်မီးၽၢႆႇတူၵ်းဝဵင်းၽၢႆၶုၼ် လႅၼ်လိၼ်တႆးယၢင်းလႅင်ၼႆႉ ပဵၼ်တွင်ႉႁႄႉၶူမ်းၵၢႆး ဢမ်ႇယူႇလီၵၼ်ၼမ်ႁႅင်း လူဝ်ႇတၢင်းၸွႆႈထႅမ် တႃႇယူတ်းယႃတူဝ်ဝႆႉ ဝႃႈၼႆ။ တႄႇႁူဝ်လိူၼ်ဢေႃးၵၢတ်ႉၼႆႉမႃး လုၵ်ႈဢွၼ်ႇတင်းၵူၼ်းလူင် 130 ပၢႆ ၵူၼ်းဝၢၼ်ႈၵသူးပႃႇ ဢွၼ်ၵၼ်ပဵၼ်တၢင်းပဵၼ် ၶႆႈဝွတ်ႈယႂ်ႇ ၶူမ်းၵၢႆးလႄႈ တွင်ႉၵႂႃႇတွင်ႉႁႄႉ။ ၼၢင်းယိင်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ဢၼ်ၸပ်းတၢင်းပဵၼ်ဝႆႉၼႆႉ ၵမ်ႈၼမ်ပဵၼ်လုၵ်ႈဢွၼ်ႇ မၢင်ႁိူၼ်းဢမ်ႇယူႇလီၵၼ်တင်းႁိူၼ်း ဢမ်ႇၸၢင်ႈၵႂႃႇၼႂ်းတီႈႁူင်းယႃ ယွၼ်ႉသဵၼ်ႈတၢင်းၵႂႃႇမႃးဢမ်ႇလီ လူဝ်ႇၵႃႈၼမ်ႉမၼ်းၸၢၵ်ႈထႅင်ႈ ဝႃႈၼႆ။ ၵူၼ်းဝၢၼ်ႈၼႂ်းပိုၼ်ႉတီႈၵသူးပႃႇၼႆႉ ဢမ်ႇယူႇလီၵၼ်မႃး ႁိုင်ၶၢဝ်းတၢင်းၸမ်လိူၼ်ယဝ်ႉ။ မၢင်ၵေႃႉထိုင်တီႈတွင်ႉၵႂႃႇတွင်ႉႁႄႉ ပႃးလိူတ်ႈၸွမ်း။ ဝၢၼ်ႈၵသူးပႃႇၼႆႉ မီးၽၢႆႇတူၵ်းဝဵင်းၽၢႆၶုၼ်သေ ၵမ်ႈၼမ်ပဵၼ်ၸၢဝ်းၵယဵၼ်း ယူႇသဝ်းဝႆႉ ဝႃႈၼႆ။ မိူဝ်ႈၼႆႉ ၵူၼ်းမိူင်းပိုၼ်ႉတီႈလႄႈ ၵူၼ်းပၢႆႈၽေးသိုၵ်း တီႈဝၢၼ်ႈမႄႈၶုၼ်ၸၢၼ်း ႁူဝ်ၵူၼ်း 160 ပၢႆၼၼ်ႉ ၸပ်းတၢင်းပဵၼ်ဝႆႉ ၶႆႈဝွတ်ႈယႂ်ႇ လူဝ်ႇတၢင်းၸွႆႈထႅမ် တႃႇယူတ်းယႃမိူၼ်ၵၼ် ဝႃႈၼႆ။ ၼင်ႇႁိုဝ်တေဢမ်ႇၸပ်းတၢင်းပဵၼ် ၶႆႈဝွတ်ႈယႂ်ႇ တွင်ႉၵႂႃႇတွင်ႉႁႄႉၼၼ်ႉ ၽူႈႁူႉၽၢႆႇပၢႆးယူႇလီၶဝ်တႄႉ တိုၵ်းသူၼ်းဝႃႈ ၼင်ႇႁိုဝ်တေဢမ်ႇၺႃးယုင်းၶူပ်းၼၼ်ႉ ႁႂ်ႈၵၢင်သုတ်ႉၼွၼ်း ႁဵတ်းလွင်ႈမူတ်းသႂ်ၸွမ်း ႁိမ်းႁွမ်းႁိူၼ်းယေးယူႇသဝ်း။ သင်ဝႃႈ ၼမ်ႉၵိၼ်ၼမ်ႉၸႂ်ႉ ဢမ်ႇၸိုၼ်ႈသႂ်ၵေႃႈ ၸၢင်ႈပဵၼ်တၢင်းပဵၼ် တွင်ႉၵႂႃႇတွင်ႉႁႄႉလႄႈ ႁႂ်ႈၾၢင်ႉပႃးလွင်ႈၸႂ်ႉတိုဝ်းၼမ်ႉ ၼႂ်းၶၢဝ်းၾူၼ်ၼႆႉ ဝႃႈၼႆ။ ႁွင်ႈၵၢၼ်သိုဝ်ႇတႆး သိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇဢွၵ်ႇမႃးဝႃႈ လႆႈၵူတ်ႇထတ်းတီႉၺွပ်း ၵူၼ်းလွၵ်ႇလႅၼ်ၵိၼ်ငိုၼ်း တၢင်းဢွၼ်ႊလၢႆႊ ၸႃးၽႅၼ်ႉ ၸၢဝ်းၶႄႇ 20 ပၢႆ ၼႂ်းၸႄႈဝဵင်းၵေးသီး ၸိုင်ႈတႆးပွတ်းၸၢၼ်း ဝႃႈၼႆ။ မိူဝ်ႈဝၼ်းထီႉ 20 လိူၼ်ဢေႃးၵၢတ်ႉၼၼ်ႉ ၸဝ်ႈၼႃႈတီႈ ၶဝ်ႈၵူတ်ႇထတ်းတီႉၺွပ်း ၸုမ်းၸႃးၽႅၼ်ႉ ဢၼ်ပၵ်းသဝ်းယူႇဝႆႉတီႈ ၾၢႆႁွင်ႇဝၢၼ်ႈၽုၺ်း တီႈၼိုင်ႈ၊ ၸဵင်ႇႁွင်ႇဝၼ်းဢွၵ်ႇ ဝၢၼ်ႈပုင်ႇလူင် တီႈၼိုင်ႈလႄႈ ၸုမ်းဢၼ်ပၵ်းသဝ်းဝႆႉတီႈ ၾၢႆႁွင်ႇဝၢၼ်ႈပုင်ႇလူင် တီႈၼိုင်ႈ ပဵၼ်ၼႂ်းၸႄႈဝဵင်းၵေးသီး။ တီႉၺွပ်းလႆႈဝႆႉ ႁူမ်ႈသဵင်ႈ 23 ၵေႃႉ ပဵၼ်ၸၢဝ်းၶႄႇ တီႉလႆႈပႃး ၶိူင်ႈၸႂ်ႉတိုဝ်း ၼႂ်းၵၢၼ်လွၵ်ႇလႅၼ်ၵိၼ်ငိုၼ်း တၢင်းဢွၼ်ႊလၢႆႊ မိူၼ်ၼင်ႇ ၶွမ်ႇပိဝ်ႇတိူဝ်ႇ သတႃးလိင်ႉ ၾူၼ်း ထႅပ်ႉလႅတ်ႉ ၶိူင်ႈဝၢႆႇၾၢႆႇ ၶိူင်ႈၼပ်ႉငိုၼ်း ၶိူင်ႈၸၢၵ်ႈၾႆး ၸဵမ်ၸိူဝ်းၼႆႉ။ မိူဝ်ႈဝၼ်းထီႉ 10 ပူၼ်ႉမႃးၼႆႉၵေႃႈ ၸဝ်ႈၼႃႈတီႈ ၶဝ်ႈၵူတ်ႇထတ်းတီႉၺွပ်းလႆႈ ၸုမ်းလွၵ်ႇလႅၼ်ၵိၼ်ငိုၼ်း တၢင်းဢွၼ်ႊလၢႆႊ ၸႃးၽႅၼ်ႉ ၸၢဝ်းၶႄႇ 34 ၵေႃႉ ၼႂ်းၸႄႈဝဵင်းလၢႆးၶႃႈ ၸိုင်ႈတႆးပွတ်းၸၢၼ်း။ ၵမ်ႈၽွင်ႈ ဢမ်ႇမီးဝတ်းဝႆႉသင်သေ မူၵ်းသေႃးယူႇသဝ်းၸွမ်းဝႆႉ။ မိူဝ်ႈၼႆႉပူၼ်ႉမႃးလၢႆဝၼ်းၼႆႉၵူၺ်း ၸဝ်ႈၼႃႈတီႈ ၶဝ်ႈၵူတ်ႇထတ်းၽဵဝ်ႈလၢင်ႉ ၸုမ်းၸႃးၽႅၼ်ႉ တီႈပႃႇႁလၵ်း ၼႂ်းၸႄႈဝဵင်းမူႇၸေႊ လႅၼ်လိၼ်တႆးၶႄႇ။ ယၢမ်းလဵဝ် ၸုမ်းၸႃးၽႅၼ်ႉၸိူဝ်းၼၼ်ႉ ႁၢင်ႈႁႅၼ်းၶၢႆႉဢွင်ႈတီႈထႅင်ႈ ဝႃႈၼႆ။ ဝၼ်းထီႉ 20 လိူၼ်ဢေႃးၵၢတ်ႉ မိူဝ်ႈဝႃးၵၢင်ၼႂ်ၼႆႉ ၾူၼ်တူၵ်းႁႅင်း ၼႂ်းၸႄႈဝဵင်းသီႇသႅင်ႇ ၸိုင်ႈတႆးပွတ်းၸၢၼ်း ၼမ်ႉယိုင်ႈထူမ်ႈ ၼႂ်းၵၢတ်ႇသီႇသႅင်ႇ ၵူၼ်းမိူင်း ၵူၼ်းၶၢႆၵၢတ်ႇ ယၢပ်ႇၽိုတ်ႇၵိၼ်းၸႂ်ၵၼ် ဝႃႈၼႆ။ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ၵၢတ်ႇၼႆႉ ပဵၼ်ၵၢတ်ႇဢၼ်ႁဵတ်းဝႆႉတႃႇၸူဝ်ႈၶၢဝ်းၵူၺ်း ယွၼ်ႉဢမ်ႇမီးႁွင်ႈၼမ်ႉတႃႇလႆလူင်းဢွၵ်ႇ ပေႃးၾူၼ်တူၵ်းမိူဝ်ႈလႂ်ၵေႃႈ ၼမ်ႉယိုင်ႈဝႆႉၼႂ်းၵၢတ်ႇ ဝႃႈၼႆ။ မိူဝ်ႈပီ 2024 ပူၼ်ႉမႃးၼႆႉ ယွၼ်ႉပၢင်တိုၵ်းသေ ႁိူၼ်းယေးၵူၼ်းမိူင်း ဢိၵ်ႇပႃးၵၢတ်ႇလူင် ၾႆးမႆႈလူႉၵွႆၵႂႃႇ။ ဝၢႆးပၢင်တိုၵ်းယဵၼ် ၼင်ႇႁိုဝ်ၵူၼ်းမိူင်းတေၸၢင်ႈႁဵတ်းၵၢၼ်ၵႃႉၶၢႆၼၼ်ႉ ၸင်ႇပိုတ်ႇဝႆႉၵၢတ်ႇၸူဝ်ႈၶၢဝ်း။ ၵူၺ်းၵႃႈ ၾူၼ်တူၵ်းမိူဝ်ႈလႂ်ၵေႃႈ ၼမ်ႉယိုင်ႈထူမ်ႈၼႂ်းၵၢတ်ႇ ပဵၼ်ၵုမ်ႇပဵၼ်ဢုင်ဝႆႉ ဝႃႈၼႆ။ ယၢမ်းလဵဝ် ၼွၵ်ႈလိူဝ်ၼႂ်းမိူင်းတႆး လၢႆလၢႆၸႄႈဝဵင်းယဝ်ႉ ၼႂ်းမိူင်းႁူမ်ႈတုမ်ၵေႃႈ ၺႃးၽေးၼမ်ႉထူမ်ႈၼမ်ႉၼွင်း။ ၸွမ်းၼင်ႇၸုမ်း ISP မြန်မာ ၵဵပ်းၶေႃႈမုၼ်းႁၢႆးငၢၼ်းဝႆႉၼၼ်ႉ ၼႂ်းမိူင်းႁူမ်ႈတုမ်မိူင်းမၢၼ်ႈ ပတ်းပိုၼ်ႉၼႆႉ ၵူၼ်းထူပ်းၽေးမီးဝႆႉ 1 လၢၼ်ႉပၢႆ ဝႃႈၼႆ။ ၼႂ်းဝၼ်းထီႉ 20 လိူၼ်ဢေႃးၵၢတ်ႉ မိူဝ်ႈၼႆႉၵၢင်ၼႂ်ၸဝ်ႉ ယွၼ်ႉၾူၼ်တူၵ်းၼမ်ႁႅင်းလႄႈ ၼမ်ႉႁူၺ်ႈၼမ်ႉလွႆ လႆၶဝ်ႈၼႂ်းဝဵင်းမႄႈသွတ်ႇ ၾင်ႇထႆး ထူမ်ႈပႃးၼႂ်းၵၢတ်ႇ ၼႂ်းပွၵ်ႉၼႂ်းယွမ်ႇလႄႈ ႁိူၼ်းယေးၵူၼ်းမိူင်း။ ၼမ်ႉၵိုင်ႉၵၢင်ႉ လႆၶဝ်ႈဝႆးၼႃႇလႄႈ ၵမ်ႈၽွင်ႈ ဢမ်ႇတၼ်းဢဝ်ၶူဝ်းၶွင်ၼႂ်းႁိူၼ်းယေးသင်။ ၶူဝ်းၶွင်တၢင်းၶၢႆၼႂ်းၵၢတ်ႇၼႆႉၵေႃႈ လွင်ႈလႆၸွမ်းၼမ်ႉၵႂႃႇတင်းၼမ်။ မိူဝ်ႈၼႆႉ တီႈဝဵင်းမျႃႉဝတီႇ ၾင်ႇမိူင်းမၢၼ်ႈၼႆႉၵေႃႈ ၼမ်ႉၵိုင်ႉၵၢင်ႉ ၼွင်းထူမ်ႈ လႆၶဝ်ႈၼႂ်းဝဵင်း ၼႂ်းပွၵ်ႉၼႂ်းယွမ်ႇ တီႈၶူင်တီႈတႅမ်ႇ တေႃႇထိုင်ၶၢဝ်းၵၢင်ဝၼ်းတဵင်ႈၼႆႉ ၼမ်ႉသွင်ယၢင်း တၢဝ်းယိၼ်းမိတ်ႈ တိုၵ်ႉၼွင်းၶိုၼ်ႈဝႆႉ။ ၽူႈမီးပုၼ်ႈၽွၼ်းၼႂ်းပိုၼ်ႉတီႈ လႆႈပိုၼ်ၽၢဝ်ႇတိုၵ်းသူၼ်းၵူၼ်းမိူင်းဝႆႉဝႃႈ ဢွင်ႈတီႈၼမ်ႉၸၢင်ႈၼွင်းၶိုၼ်ႈၼၼ်ႉ ႁႂ်ႈၶၢႆႉၶူဝ်းၶွင်ဝႆႉတီႈသုင်၊ လူတ်ႉၵႃးၸိူဝ်းၼႆႉၵေႃႈ ႁႂ်ႈဢဝ်ဝႆႉတီႈသုင်ၼိူဝ်ၵွင်း ဝႃႈၼႆ။ ၾၢႆႇပႂ်ႉတူၺ်းၾိင်ႈၾႃႉ ရႃႇသီႇမိူင်းထႆးတႄႉ ပိုၼ်ၽၢဝ်ႇပၼ်ၾၢင်ႉဝႆႉဝႃႈ တေႃႇထိုင်မိူဝ်ႈၽုၵ်ႈဝၼ်းထီႉ 22 ၵၢင်ၼႂ် ၾူၼ်ၸၢင်ႈတူၵ်းဢမ်ႇထၢတ်ႇ ၼႂ်းပိုၼ်ႉတီႈၸႄႈတွၼ်ႈမႄႈႁွင်ႈသွၼ်၊ ၵဵင်းမႂ်ႇ၊ ၵဵင်းႁၢႆး၊ လမ်းပုၼ်း၊ ၽယဝ်း၊ ၼၢၼ်ႉ လႄႈ ၽႄႈ။ မိူၼ်ၼင်ႇတီႈၼႂ်းပိုၼ်ႉတီႈၸႄႈတွၼ်ႈလမ်းပၢင်း၊ သုၶူဝ်ထႆး၊ တၢၵ်ႇ၊ ၽိတ်ႉသၼုလူၵ်ႈ ဢိၵ်ႇထႅင်ႈလၢႆလၢႆတီႈၼႆႉသမ်ႉ ၾူၼ်ၸၢင်ႈတူၵ်းႁႃႇယႂ်ႇႁႅင်းထႅင်ႈ။ ၵွပ်ႈၼႆလႄႈ ၸဝ်ႈသူၼ်ၸဝ်ႈၼႃး ဢိၵ်ႇပႃးၵူၼ်းမိူင်း ၸိူဝ်းတီႈၵႂႃႇတႃႇပႆတၢင်းၸိူဝ်းၼႆႉ ႁႂ်ႈဢွၼ်ၵၼ်ပႂ်ႉတူၺ်းၶၢဝ်ႇငၢဝ်းၾူၼ်လူမ်းယူႇတႃႇသေႇ ၼင်ႇႁိုဝ်တေလွတ်ႈၽေး ဝႃႈၼႆ။ ၵူၼ်းၸၢႆးသွင်ၵေႃႉ ယူႇၼႂ်းၸႄႈဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်း ၺႃးၸုမ်းလုၵ်ႉၽိုၼ်ႉ ပျီႇတူႉၸိတ်ႉပဢူဝ်း PNO ဢၼ်ယူႇတႂ်ႈသိုၵ်းမၢၼ်ႈယိုတ်းမိူင်း လွၵ်ႇငိူၵ်ႈယွၼ်းငိုၼ်း ၼပ်ႉႁူဝ် 10 သႅၼ်ပျႃး ႁဵတ်းႁႂ်ႈၵူၼ်းမိူင်း ထူပ်းတၢင်းယၢပ်ႇၽိုတ်ႇႁၢဝ်ႈႁႅင်းဝႆႉ ဝႃႈၼႆ။ မိူဝ်ႈဝၼ်းထီႉ 20 လိူၼ်ဢေႃးၵၢတ်ႉ ယၢမ်းၵၢင်ၼႂ် 9 မူင်း ၵူၼ်းၸၢႆးသွင်ၵေႃႉ ပဵၼ်ၵူၼ်းႁဵတ်းၵၢၼ်ၵေႃႇသၢင်ႈ ၺႃးၸုမ်းသိုၵ်းပဢူဝ်း ႁႄႉၵူတ်ႇထတ်း တီႈတၢင်းၶဝ်ႈဝၢၼ်ႈတလႄး ၼႂ်းၸႄႈဝဵင်းတူၼ်ႈတီး။ ၸုမ်းပျီႇတူႉၸိတ်ႉၼၼ်ႉ ၼႄၶေႃႈဢၢင်ႈဝႃႈ ၼႂ်းၾူၼ်းၶႃသွင်ၵေႃႉ ထူပ်းႁၼ်ၵဵမ်းဢွၼ်ႇလၢႆးၼႆသေ တီႉၺွပ်းယွၼ်းငိုၼ်း 30 သႅၼ်ပျႃး၊ သင်ဢမ်ႇပၼ်လႆႈ တေသူင်ႇၵႂႃႇၽိုၵ်းၵၢၼ်သိုၵ်းႁေ လွၵ်ႇငိူၵ်ႈပႃးထႅင်ႈ ဝႃႈၼႆ။ ၵူၼ်းၸၢႆးသွင်ၵေႃႉၼၼ်ႉၵေႃႈ လႆႈၵပ်းသိုပ်ႇယွၼ်းတၢင်းၸွႆႈထႅမ် တီႈၸဝ်ႈၵၢၼ်ပေႃႈလဵင်ႉသေ ပၼ်ငိုၼ်း 70,000 ယဝ်ႉ ၸင်ႇပွႆႇလွတ်ႈတူဝ်မႃးၶိုၼ်း ဝႃႈၼႆ။ ဢိင်ၼိူဝ်လွင်ႈၼႆႉ ၵူၼ်းပိုၼ်ႉတီႈတူၼ်ႈတီးၵေႃႉၼိုင်ႈတႄႉ ထတ်းသၢင်လၢတ်ႈဝႃႈ တီႈတႄႉမၼ်း ပျီႇတူႉၸိတ်ႉၶဝ် ဢမ်ႇမီးသုၼ်ႇတီႉၺွပ်း၊ မိူဝ်ႈလဵဝ်ၼႆႉ ပဵၼ်လွင်ႈတင်ႈၸႂ် ၶႂ်ႈယွၼ်းၵိၼ်ငိုၼ်းၵၼ်ၵူၺ်း ဝႃႈၼႆ။ ယၢမ်းလဵဝ် တီႈၼႂ်းၸႄႈဝဵင်းပၢင်လႃး၊ ၵၢတ်ႇလေႃႉ၊ ဢွင်ႇပၢၼ်း၊ ယွင်ႁူၺ်ႈ၊ သူၺ်ႇၺွင်ႇ လႄႈ ဢေးတႃႇယႃႇ တူၼ်ႈတီးၸိူဝ်းၼႆႉ ပလိၵ်ႈသိုၵ်းမၢၼ်ႈ ၵႆႉၵူတ်ႇထတ်း ၵူၼ်းလဵၼ်ႈၵဵမ်းဢွၼ်ႇလၢႆး သလွတ်ႉၵဵမ်း လႄႈ လဵၼ်ႈယႃႈၾႆးၾႃႉ သင်ထူပ်းႁၼ် တီႉၺွပ်းဢဝ်လိူင်ႈထႅင်ႈ ဝႃႈၼႆ။ ၵူၺ်းၵႃႈ ၼႂ်းတူင်ႇဝူင်း လုၵ်ႈႁဵၼ်းလုၵ်ႈဢွၼ်ႇ ၸဵမ်ယိင်းၸဵမ်ၸၢႆး လဵၼ်ႈၵဵမ်းဢွၼ်ႇလၢႆး လႄႈ လဵၼ်ႈယႃႈၾႆးၾႃႉၸိူဝ်းၼႆႉၵေႃႈ ၸွတ်ႇၽႄႈၼမ်လိူင်ႈႁႅင်း။ လွင်ႈၼႆႉသမ်ႉ ပလိၵ်ႈသိုၵ်းမၢၼ်ႈ ဢမ်ႇၵႄႈလိတ်ႈလႆႈ ႁႂ်ႈထိုင်တီႈ ဝႃႈၼႆ။ ၸုမ်းၶဝ်ႈၼမ်ႉတၢင်းၵိၼ်လုမ်ႈၾႃႉ WFP ပိုၼ်ၽၢဝ်ႇၵႂႃႇ ၼႂ်းဝၼ်းထီႉ 20 လိူၼ်ဢေႃးၵၢတ်ႉ မိူဝ်ႈဝႃးၼႆႉဝႃႈ မိူင်းၶူဝ်းရီးယႃးၸၢၼ်း တေၸွႆႈထႅမ်ပၼ် ၼႂ်းၶၵ်ႉတွၼ်ႈၸွႆႈထႅမ်ၶဝ်ႈၼမ်ႉတၢင်းၵိၼ် တီႈမိူင်းမၢၼ်ႈ တၢင်းငိုၼ်းဢမေႇရိၵၼ်ႇတေႃႇလႃႇ 5 လၢၼ်ႉ ဝႃႈၼႆ။ တီႈၼႂ်းမိူင်းမၢၼ်ႈၼႆႉ ၵူၼ်းမိူင်းၸိူဝ်းလႆႈၶၢမ်ႇတၢမ်ႇၽေးဢိုၵ်းယၢပ်ႇ မီးၼပ်ႉႁူဝ်လၢၼ်ႉၵေႃႉ။ တၢင်းၸွႆႈထႅမ်ၸိူဝ်းၼႆႉ ယူႇတီႈ WFP တေဢဝ်ၵႂႃႇၵမ်ႉၸွႆႈပၼ် ၵူၼ်းၸိူဝ်းလႆႈၶၢမ်ႇတၢမ်ႇ ပတိၶၢတ်ႈသိုၵ်းသိူဝ်သေ လူဝ်ႇၶဝ်ႈၼမ်ႉတၢင်းၵိၼ်ႁၢဝ်ႈႁႅင်း တႃႇႁူဝ်ၼပ်ႉၵူၼ်း 140,000 ၵေႃႉ။ လိူဝ်သေၼၼ်ႉၵေႃႈ တေၸွႆႈထႅမ်ပၼ် လုၵ်ႈဢွၼ်ႇၸိူဝ်းဢႃႇယု 5 ၶူပ်ႇလူင်းတႂ်ႈ မႄႈပႃးတွင်ႉ လႄႈ မႄႈလုၵ်ႈဢွၼ်ႇ ဢၼ်တိုၵ်ႉလႆႈသွမ်ႇၼူမ်းလုၵ်ႈ တႃႇ 15,000 ၵေႃႉ ဝႃႈၼႆ။ ပိူင်လူင်ၼႆႉ တေၸွႆႈထႅမ်ပၼ် ၵူၼ်းၸိူဝ်းပၢႆႈၽေး IDPs၊ ၵူၼ်းၸိူဝ်းလႆႈၶၢမ်ႇတၢမ်ႇပၢင်တိုၵ်း လႄႈ ၽေးဢိင်ႇသၼ်ႇ မိူဝ်ႈပီပူၼ်ႉမႃးၸိူဝ်းၼၼ်ႉၼႆ WFP ပိုၼ်ၽၢဝ်ႇပႃးဝႆႉၼင်ႇၼႆ။ သင်ဝႃႈ ၶၼ်ၶူဝ်းၵုၼ်ႇၵိၼ်ယႅမ်ႉ လႄႈ ၶႃႈၼမ်ႉမၼ်းၸၢၵ်ႈ ၼမ်ႉမၼ်းၸိူဝ်ႉၾႆး ၼႂ်းမိူင်းမၢၼ်ႈ သိုပ်ႇပူင်ၶိုၼ်ႈသုင်မႃးၼႆၸိုင် ႁူဝ်ၼပ်ႉၵူၼ်းမိူင်း တႃႇ 5 လၢၼ်ႉၵေႃႉၼႆႉ ၸၢင်ႈႁူပ်ႉၽေးၶဝ်ႈၼမ်ႉတၢင်းၵိၼ် ဢမ်ႇၵုမ်ႇထူၼ်ႈ။ ယၢမ်းလဵဝ် မိူင်းမၢၼ်ႈၼႆႉ ပဵၼ်မိူင်းဢၼ်လႆႈၶၢမ်ႇတၢမ်ႇၽေးဢိုပ်းယၢၵ်ႈ ၼမ်လိူဝ်ပိူၼ်ႈ ထီႉႁူၵ်း ၼိူဝ်လုမ်ႈၾႃႉ။ ၼႂ်းႁူဝ်ၼပ်ႉၵူၼ်းမိူင်းသီႇပုၼ်ႈၼၼ်ႉ ႁိမ်းၸမ်ၼိုင်ႈပုၼ်ႈ 12.4 လၢၼ်ႉၵေႃႉၼႆႉ လႆႈႁူပ်ႉၽေးလွင်ႈဢိုပ်းယၢၵ်ႈဝႆႉ။ တႃႇ 4 လၢၼ်ႉၵေႃႉၼႆႉသမ်ႉ တိုၵ်ႉလႆႈပၢႆႈၽၢတ်ႇယၢၼ်ႁိူၼ်းယေးတီႈယူႇဝႆႉသေ လုၵ်ႈဢွၼ်ႇ 5 ၶူပ်ႇလူင်းတႂ်ႈ မွၵ်ႈ 360,000 ပၢႆၼႆႉသမ်ႉ လႆႈႁူပ်ႉၽေးဢႃႇႁႃႇရဢမ်ႇတဵမ်ထူၼ်ႈ ဝႃႈၼႆ။ ၽွင်းဢမေႇရိၵၢၼ်ႇတင်း ၵူဝ်ႇရီးယႃးၸၢၼ်း ႁူမ်ႈၵၼ်ၽိုၵ်းၽွၼ်ႉၵၢၼ်သိုၵ်းယူႇၼႆႉ ၵူဝ်ႇရီးယႃးႁွင်ႇ ၸၢမ်းယိုဝ်းမၢၵ်ႇၼူၾႆး ဢၼ်ယိုဝ်းၸမ် ဢမ်ႇယွမ်း 10 လုၵ်ႈ ဝႃႈၼႆ။ ၼႂ်းဝၼ်းထီႉ 20 လိူၼ်ဢေႃးၵၢတ်ႉၼႆႉ ၸုမ်းလူင်ပွင်ၸိုင်ႈမိူင်းၵူဝ်ႇရီးယႃးၸၢၼ်း ပိုၼ်ၶၢဝ်ႇသၼ်ၶတ်း လွင်ႈမိူင်းၵူဝ်ႇရီးယႃးႁွင်ႇ ၸၢမ်းယိုဝ်းမၢၵ်ႇၼူၾႆး။ လွင်ႈၼႆႉ ပဵၼ်ၵၢၼ်ပူၼ်ႉပႅၼ် ၶေႃႈႁႄႉႁၢမ်ႈ ၶွင်ႇသီႇၾၢႆႇႁူမ်ႇလူမ်ႈ ၸၢတ်ႈၸိုင်ႈလုမ်ႈၾႃႉ မၵ်းမၼ်ႈဝႆႉ ႁႂ်ႈၵိုတ်းလိုဝ်ႈ လွင်ႈႁဵတ်းသၢင်ႈၼၼ်ႉ ၵမ်းလဵဝ် ဝႃႈၼႆ။ လိူဝ်ၼၼ်ႉ လႆႈၸီႉသင်ႇႁႂ်ႈ တပ်ႉသိုၵ်း ႁၢင်ႈႁႅၼ်းတူဝ်ႈတၼ်း ၽၢႆႇၵၢၼ်ၵႅတ်ႇၶႄႁႄႉၵင်ႈဝႆႉ ၼႆယဝ်ႉ။ ဝၢႆးသေ ၵူဝ်ႇရီးယႃးႁွင်ႇ လုၵ်ႉတီႈဝဵင်းပျုင်ႇယၢင်းသေ ၸၢမ်းယိုဝ်းမၢၵ်ႇၼူၾႆး ၵႂႃႇၼႂ်းပၢင်ႇလၢႆႇ ၽၢႆႇဢွၵ်ႇၵုၼ်ပႅၼ် ၵူဝ်ႇရီးယႃးယဝ်ႉ ႁွင်ႈၵၢၼ်ၽၢႆႇၵႅတ်ႇၶႄ လူင်ပွင်ၸိုင်ႈၵူဝ်ႇရီးယႃးၸၢၼ်း လႄႈ ၽူႈမီးၸၼ်ႉတပ်ႉသိုၵ်းၶဝ် လႆႈၸတ်းႁဵတ်းပၢင်ၵုမ် ၶိုၵ်ႉၶၵ်ႉၵႂႃႇ ဝႃႈၼႆ။ တပ်ႉသိုၵ်းမိူင်းၵူဝ်ႇရီးယႃးၸၢၼ်း ပိုၼ်ၶၢဝ်ႇဝႃႈ မၢၵ်ႇၼူၾႆး ဢၼ်ၵူဝ်ႇရီးယႃးႁွင်ႇ ၸၢမ်းယိုဝ်းၼၼ်ႉ ၵႂႃႇတူၵ်းတီႈၼႂ်းၼမ်ႉပၢင်ႇလၢႆႇ တၢင်းၵႆ 300 ၵီႇလူဝ်ႇမီႇတႃႇၼၼ်ႉ ဝႃႈၼႆ။ မိူၼ်ၼႆ လူင်ပွင်ၸိုင်ႈမိူင်းၸပၢၼ်ႇ တင်း တပ်ႉပႂ်ႉၾင်ႇပၢင်ႇလၢႆႇ မိူင်းၸပၢၼ်ႇၵေႃႈ ယိုၼ်ယၼ်လၢတ်ႈဝႆႉၼင်ႇၼႆ။ မိူင်းၵူဝ်ႇရီးယႃးႁွင်ႇၼႆႉ ၸၢမ်းယိုဝ်းမၢၵ်ႇၼူၾႆး မႅၼ်ႈၼႂ်းၶၢဝ်းတၢင်းလဵဝ်ၵၼ် မိူင်းၵူဝ်ႇရီးယႃးၸၢၼ်းသေ ဢမေႇရိၵၢၼ်ႇ ႁူမ်ႈၵၼ်ၽိုၵ်းၽွၼ်ႉၵၢၼ်သိုၵ်း။ ပၢင်ၽိုၵ်းၽွၼ်ႉၵၢၼ်သိုၵ်းၼႆႉ ၸတ်းႁဵတ်းမႃးၵူႈပီ။ ပီၼႆႉ ႁၢင်ႈႁႅၼ်းဝႆႉ တႃႇတေၸတ်းႁဵတ်း ၶၢဝ်းတၢင်း 11 ဝၼ်းသေတႃႉ ယွၼ်ႉၸွမ်ၸိုင်ႈထရမ်ႉ ၸီႉသင်ႇႁႂ်ႈလူတ်းယွမ်းၼႆလႄႈ လႆႈၸတ်းႁဵတ်းၵႂႃႇ တႃႇၶၢဝ်းတၢင်း 5 ဝၼ်း တေယဝ်ႉတူဝ်ႈ ၼႂ်းဝၼ်းထီႉ 21 လိူၼ်ဢေႃးၵၢတ်ႉၼၼ်ႉ ဝႃႈၼႆ။ ၽၢႆႇၵူဝ်ႇရီးယႃးႁွင်ႇ ထတ်းသၢင်လၢတ်ႈဝႃႈ ၸွမ်ၸိုင်ႈထရမ်ႉ ၸီႉသင်ႇႁႂ်ႈလူတ်းယွမ်း ၶၢဝ်းယၢမ်းၽိုၵ်းၽွၼ်ႉၵၢၼ်သိုၵ်းသေတႃႉ သွင်မိူင်း တိုၵ်ႉႁူမ်ႈၵၼ်ၽိုၵ်းၽွၼ်ႉၵၢၼ်သိုၵ်းယူႇလႄႈ မိူၼ်ၵၼ်တင်း သိုပ်ႇယိပ်းမူႇပိူင် ႁႂ်ႈႁဵတ်းၶဵၼ်တေႃႇမိူင်းၵူဝ်ႇရီးယႃးႁွင်ႇၵူၺ်း ဝႃႈၼႆ။ မိူၼ်ၼႆ ဢမေႇရိၵၢၼ်ႇ တင်း ၵူဝ်ႇရီးယႃးၸၢၼ်း ႁူမ်ႈၵၼ်ၽိုၵ်းၽွၼ်ႉၵၢၼ်သိုၵ်း မိူဝ်ႈလႂ်သေဢမ်ႇဝႃႈ ၵူဝ်ႇရီးယႃးႁွင်ႇ ၵႆႉသၢၼ်ၶတ်းႁၢဝ်ႈႁႅင်းမႃးတႃႇသေႇ ဝႃႈၼႆ။ တႃလမ်ႁၼ်ငိုၼ်းၽိူၵ်ႇ တႃလိူၵ်ႇႁၼ်ငိုၼ်းၸႃး။ ပေႃးမီးၵူၼ်းသိုပ်ႇႁူင်းလၢတ်ႈတေႃႇမႃး ပႃးလွင်ႈငိုၼ်းတွင်း တေၵူႈယိမ်လူင်းတိုၼ်းလၢင်းၼႆၸိုင် ၼၢင်းၶဝ်ၸၢႆးၶဝ် ယႃႇပေယုမ်ႇလႃးလႃး။ ဢၼ်ၼႆႉပိူၼ်ႈႁွင်ႉဝႃႈ ၸႃးၽႅၼ်ႉ။ ၾၢင်ႉၼႂ်းဝၼ်းမိူဝ်ႈၼႆႉ ဢမ်ႇမီးၽႂ်တေၸႂ်လီသေ ပၼ်ၼမ်ႉမႅၼ်ႈၼမ်ႉတူၼ်းႁဝ်းငၢႆႈၼမ်။ ၵမ်းၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ တွၼ်ႈၽွတ်ႉၶၢတ်ႉ လွင်ႈ မီးၵွင်ႈၵၢင်ႇၵူၺ်း ဢမ်ႇမီးသတိ ၸၢင်ႈပဵၼ်ၵူၼ်းၸုမ်းၵေႃႇၵၢၼ်ႁၢႆႉ ၼႆၼၼ်ႉၶႃႈဢေႃႈ။ ၸုမ်းယိပ်းၵွင်ႈၵၢင်ႇၵမ်ႈၼမ် ၵႆႉလၢတ်ႈဝႃႈ တႃႇတူၺ်းထိုင်ၵူၼ်းမိူင်း တႃႇၵႅတ်ႇၵင်ႈပၼ်ၵူၼ်းမိူင်း ဝႃႈၼႆလွၼ်ႉလွၼ်ႉ။ ၵူၺ်းၵႃႈ ၵူၼ်းမိူင်းဢမ်ႇတွၼ်ႉလႆႈယူႇသႃႇမႃး ပၢႆလႆႈလူႉသုမ်းၸွမ်း လၢႆၸိူဝ်ႉလၢႆပိူင် ၺႃးလူလၢႆဢဝ်တၢႆ ၶႃႈႁႅမ် ႁူၵ်းႁူၵ်းႁၢႆႉႁၢႆႉမႃးၶိုၼ်းယဝ်ႉ။ ၼႂ်းလိူၼ်ၼႆႉ ႁၼ်ဝီႇတီႇဢူဝ်ႇ ဢၼ်ၵူၼ်းယိပ်းၵွင်ႈၵၢင်ႇလၢႆၵေႃႉ ႁူမ်ႈၵၼ်ႁဵတ်းႁၢႆႉၶႃႈႁႅမ် ၼၢင်းယိင်းၵေႃႉၼိုင်ႈ ဢွၵ်ႇမႃးၼိူဝ်ၼႅင်ႈသိုဝ်ႇ။ လွင်ႈၼႆႉ ႁဵတ်းႁႂ်ႈၵူၼ်းၼမ်ႁၼ်ဝႃႈ ၸုမ်းယိပ်းၵွင်ႈၵၢင်ႇၼႆႉ မိူၵ်ႈမႂ်ႈႁဵတ်းလႆႈတေႃႇၵူၼ်းမိူင်း ဢၼ်ဢမ်ႇမီးသင် ဢမ်ႇႁူႉသင်ၼၼ်ႉ။ ၼႂ်းမိူင်းႁူမ်ႈတုမ်မၢၼ်ႈ ပတ်းပိုၼ်ႉပႃးၸဵမ်မိူင်းတႆးၼႆႉ ၸုမ်းယိပ်းၵွင်ႈၵၢင်ႇမီးၼမ်လႄႈ ၵူၼ်းမိူင်းၸၢင်ႈၺႃးၽေးႁူၵ်းႁၢႆႉမိူၼ်ၼႆတင်းၼမ်။ ၸုမ်းယိပ်းၵွင်ႈၼႆႉ တေဢၢၼ်းယိပ်းၵွင်ႈသေ မေႃၶႃႈမေႃႁႅမ်ၵူၺ်းယဝ်ႉႁႃႉ၊ တေယဵၼ်းပဵၼ်ၸူၼ်ႁူၵ်းႁၢႆႉၵႂႃႇ ထိုင်တီႈၵူၼ်းမိူင်းယူႇၵိၼ်ဢမ်ႇလႆႈၵူၺ်းယဝ်ႉႁိုဝ်ၼႆ ပဵၼ်ၵႂၢမ်းထၢမ်ဝႆႉ။ လွင်ႈၼႆႉ ၸၢႆးသိူဝ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၸုမ်းယိပ်းၵွင်ႈၵၢင်ႇၼႆႉ လုၵ်ႉတီႈတၢင်းယိူင်းဢၢၼ်း လၢႆၸိူဝ်ႉလၢႆပိူင်သေ ၸင်ႇယိပ်းၵမ်ၵွင်ႈၵၢင်ႇမႃး။ ဢမ်ႇဝႃႈတေပဵၼ် ဢၼ်ယူႇတႂ်ႈသိုၵ်းမၢၼ်ႈ၊ ဢၼ်ယူႇတႂ်ႈသိုၵ်းလုၵ်ႉၽိုၼ်ႉလႄႈ ၸုမ်းယိပ်းၵွင်ႈၵၢင်ႇ ဢၼ်ဢမ်ႇယူႇတႂ်ႈၽႂ်ၸိူဝ်းၼႆႉ ၵမ်ႈၼမ်တိုၼ်းသႂ်ႇႁူဝ်ၶေႃႈဢၼ်ဝႃႈ တႃႇၵႅတ်ႇၶႄၵူၼ်းမိူင်းပဵၼ်ယႂ်ႇ။ ပိူင်ပဵၼ်တႄႉသမ်ႉ ပေႃးၵူၼ်းမိူင်းထူပ်းတၢင်းယၢပ်ႇမႃးတႄႉတႄႉ ဢမ်ႇၸၢင်ႈႁႃပိုင်ႈၸုမ်းလႂ်။ ပေႃးလႅၼ်ႈႁႃသိုၵ်းၸုမ်းၼိုင်ႈ ၸုမ်းၼိုင်ႈသမ်ႉထၢင်ႇဝႃႈ ပဵၼ်ၵူၼ်းၸုမ်းၼၼ်ႉၸုမ်းၼႆႉၼႆသေ ၺႃးပၼ်တၢမ်ႇ ၺႃးဢဝ်လိူင်ႈ။ ဝၢႆးသိုၵ်းယိုတ်းမိူင်းၼႆႉ သမ်ႉၶႅၼ်းၼႃႇ ၸုမ်းလုၵ်ႉၽိုၼ်ႉတႅၵ်ႇဢွၵ်ႇပဵၼ်လၢႆမူႇလၢႆၸုမ်း။ ၸုမ်းၵဝ်ႇယင်းပႆႇမီးပၵ်းမီးပိူင်သင်ၵႅၼ်ႇၶႅင်၊ ၸုမ်းမႂ်ႇသမ်ႉပေႃးဢွၵ်ႇမႃးထႅင်ႈ။ ၸုမ်းၼိုင်ႈလႄႈၸုမ်းၼိုင်ႈၵေႃႈ ဢမ်ႇၶဝ်ႈၵၼ် ဢမ်ႇၽွမ်ႉၵၼ်။ ၼႂ်းၵႄႈၼႆႉ ၵူၼ်းမိူင်းသမ်ႉ ၺႃးတီႉၺွပ်းဢဝ်ၵႂႃႇႁဵတ်းသိုၵ်း လူၺ်ႈၵူၼ်းမိူင်းဢမ်ႇတဵမ်ၸႂ်။ ပေႃးၺႃးၸုမ်းသိုၵ်းပႄႉၵိၼ်မႃးၼမ်ယဝ်ႉ ၵူၼ်းဝၢၼ်ႈၵူၼ်းသူၼ် ၶတ်းၸႂ်ဢွၵ်ႇယၢၼ်ပိုၼ်ႉတီႈလႂ်တီႈၼၼ်ႈ။ ယွၼ်ႉဝႃႈ ပေႃးၺႃးသိုၵ်းၸုမ်းလႂ်ၸုမ်းၼၼ်ႉ သင်ႇမႃးလႄႈ ဢမ်ႇၸၢင်ႈႁဵတ်းၸွမ်းၸိုင် သၢႆၸႂ်ၸၢင်ႈလူႉၸွမ်းငၢႆႈငၢႆႈ။ ယိင်ႈမီးသိုၵ်းလၢႆမူႇလၢႆၸုမ်း ယူႇလေႃးၵၼ် ယိင်ႈၶႅၼ်းလႆႈၵူဝ်။ ၽႂ်ၵေႃႈဝႃႈ ၼႃႈတီႈၽႂ်ၼႃႈတီႈမၼ်း တင်ႈၸႂ်ပၵ်းၵဵတ်ႉပၵ်းလၢၼ်ႇ ၼႂ်းဝၢၼ်ႈၼႂ်းသူၼ်။ ၵူၼ်းမိူင်းတေၵႂႃႇတေမႃး ၺႃးထတ်းၺႃးထၢမ် သင်မီးပၢင်တိုၵ်းလႄႈ လူဝ်ႇပၢႆႈလူဝ်ႇၼီၼႆ ၵုမ်ႇၶမ်ၸွမ်းၵဵတ်ႉသိုၵ်းပိုၼ်ႉတီႈၽႂ်မၼ်းၵူၺ်း ဢမ်ႇတၼ်းပၢႆႈပူၼ်ႉ။ သိုၵ်းၵမ်ႈၼမ်သမ်ႉ မေႃတွပ်ႇတႅၼ်းၵၼ်ၶိုၼ်းၵူၺ်း ဢမ်ႇမေႃၵႄႈလိတ်ႈပၼ်ႁႃ။ ပေႃးၸုမ်းၼိုင်ႈႁဵတ်းႁၢႆႉၵေႃႈ မေႃႁဵတ်းႁၢႆႉတႅၼ်းၶိုၼ်းၵူၺ်း ပၼ်ႁႃဢမ်ႇယဝ်ႉဢမ်ႇဝၢႆးၼႆ ၽူႈတၢင်ၼႃႈဢၼ်ႁူႉၸွမ်းပိူင်သိုၵ်းၵေႃႉၼိုင်ႈ လၢတ်ႈၼင်ႇၼႆ။ ၶဝ်ႁပ်ႉၶၢမ်ႇဝႃႈ ideology ၶဝ်လႆႈႁပ်ႉၶၢမ်ႇဝႃႈ ဝႃႈဢဝ်သိုၵ်းတိုၵ်းၼႆၵေႃႈ ၶဝ်ဢဝ်သိုၵ်းတိုၵ်းမႃးၼႆၵေႃႈ ၶဝ်ၵေႃႈလႆႈဢဝ်သိုၵ်းၼႆႉတိုၵ်းၶိုၼ်း၊ လႄႈ ၵွင်ႈၵၢင်ႇတိုၵ်းမႃး ၶဝ်လႆႈၵွင်ႈတိုၵ်းၶိုၼ်းၼႆ ဢၼ် ideology ၼႆႉ ၶိုၼ်းဢွၵ်ႇမႃးၶႃႈၼေႃႈ၊ မႃးႁူမ်ႇၼမ် ဢၼ် ideology မႃးႁူမ်ႇၼမ်ၼႆႉၼႃႇ။ ၵူၼ်းဢၼ်ယၢမ်ႈပၢႆႈၽေး ၽွင်းပၢင်ယၢၼ်ႇသိုၵ်း 1027 ၼႆႉ လၢတ်ႈၼႄဝႃႈ ၽွင်းပဵၼ်ပၢင်တိုၵ်းယူႇၼၼ်ႉ ယွၼ်ႉမီးၵဵတ်ႉဝႆႉလၢႆတီႈလႄႈ တေပၢႆႈတၢင်းလႂ်ၵေႃႈ လိူၵ်ႈယၢပ်ႇ။ သမ်ႉၵူဝ်ၺႃးသိုၵ်းၶဝ်ထၢင်ႇထိူမ်လၢႆလွင်ႈသေ တီႉၺွပ်းၵုမ်းၶင်။ ၸင်ႇၼၼ်လႄႈ ဢၼ်ၶဝ်ႁဵတ်းၵဵတ်ႉသေ ပႂ်ႉဢဝ်ႁူမ်ႇလူမ်ႈၵူၼ်းမိူင်း ဢၼ်ဝႃႈၼၼ်ႉ ၵမ်းလိုၼ်းၶိုၼ်းပဵၼ်ၶဵၼ်ၵူၼ်းမိူင်းၶိုၼ်းၵူၺ်းဝႃႈၼႆ။ သိုၵ်းမၢင်ၸုမ်း ႁွင်ႉၵူၼ်းမိူင်းၵႂႃႇၵူတ်ႇထတ်းၵမ်းၼိုင်ႈၼႆသေ ၵမ်းလိုၼ်းဢမ်ႇပွႆႇပၼ်ၶိုၼ်း၊ ပွႆႇပၼ်ၶိုၼ်းၵေႃႈ မီးပႃးႁွႆးပေႃႉႁွႆးထုပ်ႉ။ မၢင်ၵေႃႉၺႃးဢဝ်တၢႆယဝ်ႉၵေႃႈ ဢမ်ႇသူင်ႇၶၢဝ်ႇသူင်ႇငၢဝ်းပၼ်ၵူၼ်းႁူမ်ႈႁိူၼ်းၶဝ်ၵေႃႈမီး။ မိူၼ်ၶလိပ်ႉဝီႇတီႇဢူဝ်ႇ ဢၼ်လုတ်းဢွၵ်ႇမႃး ၼိူဝ်ၼႅင်ႈသိုဝ်ႇၼႆႉၵေႃႈ ၼၢင်းယိင်းဢႃႇယု 50 ပၢႆ ၺႃးၵူၼ်းၸၢႆးၸုမ်းၼိုင်ႈ မတ်ႉမိုဝ်းပႄႈလင်သေ ဢဝ်ၽႃႉတႅပ်းၵၢၼ်ႈၶေႃး ၶႃႈႁႅမ်တၢႆဝႆႉ။ ၼၢင်းယိင်းၵေႃႉၼၼ်ႉ လၢတ်ႈၵႂၢမ်းယွမ်းၼွမ်း လၢႆၸိူဝ်ႉလၢႆပိူင်သေတႃႉ ၵူၼ်းၸုမ်းၼၼ်ႉ ဢမ်ႇထွမ်ႇဢမ်ႇဢဝ်သႂ်ႇၼႂ်းၸႂ်သေ တိုၼ်းဝႃႈဢမ်ႇပၼ်လွတ်ႈ။ သိုဝ်ႇၶၢဝ်ႇမိူင်းမၢၼ်ႈလၢႆဢၼ်တႄႉ တႅမ်ႈတၢင်ႇဝႆႉဝႃႈ ႁၢင်ႈၼႂ်းဝီႇတီႇဢူဝ်ႇၼၼ်ႉ ပဵၼ်ၵႂႃႇၼႂ်းဝၢၼ်ႈဝႃႇရႃႇသူတ်ႉ ၸႄႈမိူင်းၶၢင် ပဵၼ်ၼိူဝ်သဵၼ်ႈတၢင်းၵႂႃႇဝဵင်းတၼၢႆး ဝႃႈၼႆဝႆႉ။ ၼၢင်းယိင်းၼၼ်ႉ ၼွမ်းသေ လၢတ်ႈတင်းၵႂၢမ်းမၢၼ်ႈဝႃႈ ၸၢႆးၶဝ်လူဝ်ႇထၢမ်သင်ၵေႃႈထၢမ်လႄႈ မႄႈႁူႉသင်ၵေႃႈ တေလၢတ်ႈပၼ်မူတ်းမူတ်း၊ ယႃႇႁဵတ်းႁၢႆႉမႄႈၼႃႈၼႆသေတႃႉ ၵူၼ်းၸၢႆးၸိူဝ်းၼၼ်ႉ တိုၵ်ႉဢဝ်ၽႃႉငႃဝႆႉယူႇ။ ၼၢင်းယိင်းၼၼ်ႉ သိုပ်ႇလၢတ်ႈဝႃႈ ပေႃးၸၢႆးၶဝ်ဢဝ်ၽႃႉငႃဝႆႉႁဵတ်းၼၼ် မႄႈပႃႈၵူဝ်ၼႃႇ၊ ၸၢႆးၶဝ်ၶႂ်ႈထၢမ်သင်ၵေႃႈထၢမ်လႄႈ တေတွပ်ႇပၼ်သိုဝ်ႈသိုဝ်ႈ၊ မႄႈပႃႈတေယွၼ်းဝႆႈၵၼ်ႇတေႃးၼႃႈၼႆသေ လၢတ်ႈယူႇယႂ်းယႂ်းဢမ်ႇထၢတ်ႇ။ ၵူၺ်းၵႃႈ ဢမ်ႇမိူၼ်ၼင်ႇၼၢင်းယိင်းမႄႈပႃႈၵေႃႉၼႆႉၶႂ်ႈပဵၼ်၊ ၵမ်းလိုၼ်းၺႃးၽၼ်းတီႈၵၢၼ်ႈၶေႃး ထိုင်တီႈမႄႈပႃႈၼၼ်ႉ လူမ်ႉတၢႆဢမ်ႇႁူႉၶိင်းယဝ်ႉၵေႃႈ ၸုမ်းသိုၵ်းၸုမ်းၼၼ်ႉ တိုၵ်ႉတႅပ်းတႅပ်းၽၼ်းၽၼ်းထႅင်ႈပဵၼ်လၢႆၵမ်း မိူၼ်ဢမ်ႇမီးၸႂ်ၵူၼ်း ဢမ်ႇမီးၸႂ်မဵတ်ႉတႃႇၵရုၼႃႇ ဢမ်ႇမီးၸႂ်ဝႆႉၵႃႈၶၼ်ၼိူဝ်သၢႆၸႂ်ၵူၼ်းယူႇႁူမ်ႈလူၵ်ႈၵၼ်ၼိုင်ႈသဵၼ်ႈ။ ၵူၼ်းၸၢႆးဢၼ်ႁူမ်ႈၵၼ်ၶႃႈႁႅမ်မႄႈပႃႈၵေႃႉၼႆႉ ဢဵၼ်ႁႅင်းမီးမွၵ်ႈသွင်သၢမ်ၵေႃႉ ဢွၼ်ၵၼ်လၢတ်ႈပႃးဝႃႈ ပေႃးယၢမ်ႈၶႃႈႁႅမ်ၵူၼ်းတၢႆၸိူင်ႉၼႆယဝ်ႉတႄႉ ထႅင်ႈတၢင်ႇပွၵ်ႈမႃး တေဢမ်ႇမီးလွင်ႈယၢပ်ႇယဝ်ႉ ဝႃႈၼႆထႅင်ႈ။ လိူဝ်ၼၼ်ႉ ၵူၼ်းထၢႆႇၶလိပ်ႉဝီႇတီႇဢူဝ်ႇၼၼ်ႉ လၢတ်ႈပႃးဝႃႈ ယိပ်းၵွၵ်းႁူဝ်မၼ်းမႃးလႄႈ ဝၢႆႇမႃးတၢင်းၵွင်ႈထၢႆႇၼႆႉလႄႈၼႆသေ တႅပ်းၶေႃးၵူၼ်းယဝ်ႉ လၢတ်ႈမိူၼ်ႁၢၼ်ႉၸႂ် ဢဝ်ၵုင်ႇမုၼ်လူင်ဝႆႉ။ ဢိင်ၼိူဝ်လွင်ႈၼႆႉ ၶၢဝ်ႇတႄႉ လိုဝ်းဢွၵ်ႇလၢႆပိူင်၊ မၢင်ၸိူဝ်းၵေႃႈဝႃႈ ပဵၼ်ဝီႇတီႇဢူဝ်ႇ ဢၼ်ၵဝ်ႇပူၼ်ႉမႃးလၢႆပီ၊ မၢင်ၸိူဝ်းၵေႃႈဝႃႈ ဢၼ်မႂ်ႇ။ ၸိူဝ်းပဵၼ်ၸႂ်ၾၢႆႇသိုၵ်းမၢၼ်ႈသမ်ႉ ၼႄဝႃႈ ပဵၼ်ၸုမ်းလုၵ်ႉၽိုၼ်ႉ ၵေႃႉပူၼ်ႉပႅၼ်၊ ၸိူဝ်းပဵၼ်ၸႂ်ၾၢႆႇၸုမ်းလုၵ်ႉၽိုၼ်ႉသမ်ႉဝႃႈ ပဵၼ်ၸုမ်းပျီႇတူႉၸိတ်ႉ ဝရႃႇသုပ်ႉ ၵူၼ်းသိုၵ်းမၢၼ်ႈ ၵေႃႉပူၼ်ႉပႅၼ်ၼႆသေ ႁဵတ်းၵဝ်ႉၼႄၵႃႇ ၵႃႇၼႄၵဝ်ႉဝႆႉ။ တေႃႇထိုင်မိူဝ်ႈၼႆႉ ဢမ်ႇမီးၽႂ်ၸုမ်းလႂ် ဢွၵ်ႇမႃးႁပ်ႉပုၼ်ႈၽွၼ်း ၵႄႈလိတ်ႈပၼ်ႁႃလွင်ႈၼႆႉ။ ၽႂ်ၵေႃႈဢမ်ႇပႆႇႁူႉလွင်ႈႁူႉတၢင်းပိူင်ပဵၼ် ဢၼ်တႄႉမၼ်း ဝႃႈပဵၼ်ယွၼ်ႉသင်ၼႆတႄႉတႄႉ။ ၼႂ်းၵႄႈၼႆႉ မီးၵူၼ်းၸၢႆးၵေႃႉၼိုင်ႈ ယူႇၾၢႆႇၸုမ်း PDF ၼႂ်းမိူင်းၶၢင်သေ ဢွၵ်ႇလၢတ်ႈၼိူဝ်ၼႅင်ႈသိုဝ်ႇဝႆႉဝႃႈ မိူဝ်ႈဢမ်ႇႁိုင်သင်ၼႆႉ လႆႈပဵၼ်ပၢင်တိုၵ်းၵၼ်၊ ၾၢႆႇပျီႇတူႉၸိတ်ႉ လူႉတၢႆႁႃႈၵေႃႉ၊ ၸင်ႇၼၼ် လႆႈယိုတ်းလႆႈပႃး ၶိူင်ႈၶူဝ်းၸႂ်ႉသွႆ ပျီႇတူႉၸိတ်ႉၸိူဝ်းၼၼ်ႉ၊ ယိုတ်းလႆႈပႃးၾူၼ်း။ မိူဝ်ႈပိုတ်ႇတူၺ်းၾူၼ်းပျီႇတူႉၸိတ်ႉၼၼ်ႉ ၸင်ႇလႆႈႁၼ်ဝီႇတီႇဢူဝ်ႇ ဢၼ်ၶႃႈႁႅမ်ဝႆႉၼၢင်းယိင်းၼႆႉ ၸင်ႇဢဝ်တၢင်ႇၼိူဝ်ၼႅင်ႈသိုဝ်ႇ ႁႂ်ႈပိူၼ်ႈႁူႉႁၼ်ဝႃႈ ပျီႇတူႉၸိတ်ႉ ႁဵတ်းႁၢႆႉၵူၼ်းမိူင်းၼႆသေ လၢတ်ႈၵႂႃႇ ၼႂ်းဝၼ်းထီႉ 19 လိူၼ်ထူၼ်ႈ 8 ပီ 2026။ ၵမ်ႈၼမ်ၵေႃႈ ဢွၼ်ၵၼ်ပိုၼ်ၽႄႈၼိူဝ်သိုဝ်ႇဝႃႈ ပဵၼ်ၾၢႆႇပျီႇတူႉၸိတ်ႉ ဝရႃႇသုပ်ႉ ၼႂ်းၸႄႈမိူင်းၶၢင် ၵေႃႉပူၼ်ႉပႅၼ်ၼႆၵမ်းသိုဝ်ႈလႄႈ ၾၢႆႇပျီႇတူႉၸိတ်ႉ ၸင်ႇဢွၵ်ႇလိၵ်ႈသပ်းၸႅင်ႈၶိုၼ်း ဝၼ်းထီႉ 20 လိူၼ်ထူၼ်ႈ 8 ပီ 2026 ၼႆႉ။ ၼႂ်းၽိုၼ်လိၵ်ႈပျီႇတူႉၸိတ်ႉၼၼ်ႉ ပႃးဝႆႉဝႃႈ ထွမ်ႇတူၺ်းသဵင်ၼႂ်းဝီႇတီႇဢူဝ်ႇယဝ်ႉ ဢမ်ႇၸႂ်ႈသဵင်ၵူၼ်းၼႂ်းမိူင်းၶၢင် လႄႈ ပဵၼ်တၢင်းမိူင်းမၢၼ်ႈထုင်ႉပဵင်းသေတီႈတီႈ။ ပေႃးတူၺ်းလၢႆးတႃးသၼပ်ႉၶႃး ပိူင်ၾၢင်ၼုင်ႈၶူဝ်းၼၢင်းယိင်းၼၼ်ႉ ငၢႆးၵူၼ်းပွတ်းတၢင်းဝဵင်းသိူဝ် ၼႂ်းတိူင်းၸႄႈၵႅင်း ယဝ်ႉၵေႃႈ သမ်ႉၼႄဝႃႈပဵၼ်ပျီႇတူႉၸိတ်ႉ ၶဝ်တင်ႈၸႂ်ၶႂ်ႈယႃႉၸိုဝ်ႈသဵင်ပျီႇတူႉၸိတ်ႉ ဝရႃႇသုပ်ႉၵူၺ်းဝႃႈၼႆ။ တူၺ်းပၼ်ႁႃၼႆႉ ပဵၼ်ပိူင်တႅၵ်ႈသေ ပေႃးမိူၼ်ၼႂ်းမိူင်းတႆးၵေႃႈ ၸုမ်းယိပ်းၵွင်ႈၵၢင်ႇၼမ် ၵူၼ်းမိူင်းၵမ်ႉၵမ်ႉၺႃးသိုၵ်းပႄႉၵိၼ်လူလၢႆ ဢဝ်တၢႆမႃးပၢၼ်သိုပ်ႇပၢၼ်။ ဢၼ်တိုၵ်ႉပဵၼ်ၵႂႃႇ ၽွင်းပၢင်ယၢၼ်သိုၵ်း 1027 ၼႆႉ မိူၼ်ၼင်ႇ လႃႈသဵဝ်ႈ၊ ၵျွၵ်ႉမႄး၊ သီႇပေႃႉ၊ မိူင်းမိတ်ႈ၊ သီႇသႅင်ႇ ၸိူဝ်းၼႆႉ ၵူၼ်းမိူင်းၺႃးတၢမ်ႇသိုၵ်းပႄႉၵိၼ်တင်းၼမ်။ ပၼ်ႁႃၸိူဝ်းၼႆႉၵေႃႈ ပဵၼ်ယွၼ်ႉသိုၵ်းဢမ်ႇယူႇသုၼ်ႇသိုၵ်း မၼ်းမႃးၶူၼ်ႉၶဝ်ႈလေႃးလႄးၵၼ်တင်းၵူၼ်းမိူင်းလႄႈ ၵူၼ်းမိူင်းၸင်ႇထူပ်းၽေးၸိူဝ်းၼႆႉမႃးၼႆ ၽူႈလဵပ်ႈႁဵၼ်းၾၢႆႇပၵ်းပိူင် ၼႂ်းမိူင်းတႆးပွတ်းၸၢၼ်း ၵေႃႉၼိုင်ႈ လၢတ်ႈၼင်ႇၼႆ။ ၸိူဝ်းၼႆႉ ႁဝ်းႁၼ်ထိုင်ဝႃႈ သိုၵ်းၼႆႉ မၼ်းၸႂ်ႈဝႃႈ ယူႇဢွင်ႈမၼ်းၼႆ မၼ်းမႃးဢုပ်ႉပိူင်ႇလႄႈ မႃးၶဝ်ႈလႄႈ မႃးဢုပ်ႉပိူင်ႇၼႆ ၼၵ်ႉယိပ်းယွမ်းၼႆ တႄႉ ပၢႆးပိင်ႇၺႃႇသေ မႃးၵူၼ်းလွင်ႈၼႃႇ ဢဝ်လူႉသုမ်းၵႂႃႇလူႉၵႂႃႇ တင်းမူတ်းၵႂႃႇၼၼ်ႉ မၼ်းပဵၼ်ၸိူင်ႉၼႆၵၼ်ၼႃႇၼေႃႈ။ ပၼ်ႁႃဢၼ်ၵူၼ်းမိူင်းလႆႈထူပ်းယူႇၸိူဝ်းၼႆႉ သိုၵ်းၵူႈၸုမ်းၸုမ်း တၵ်းလူဝ်ႇမီးပၵ်းပိူင်ၵႅၼ်ႇၶႅင်၊ ပိူင်လူင်မၼ်း လူဝ်ႇမီးပၢႆးပိင်ႇၺႃႇ ဢၼ်ၵိုင်ႇငၢမ်ႇၵၼ်တင်းမိူင်းတႆး လႄႈ မိူင်းႁူမ်ႈတုမ်မၢၼ်ႈပတ်းပိုၼ်ႉ။ သိုၵ်းၵေႃႈလူဝ်ႇႁူႉ၊ ၸုမ်းတူင်ႇၵူၼ်းလႄႈ ၵူၼ်းမိူင်းထမ်ႇမတႃႇၵေႃႈလူဝ်ႇႁူႉ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပေႃးၾႃႉမႅပ်ႈၾူၼ်တူၵ်း ယႃႇပိုတ်ႇၾူၼ်းတူၺ်းမိုဝ်းထိုဝ်၊ ယႃႇလဵၼ်ႈဢိၼ်ႇထႃႇၼႅတ်ႉ၊ ယႃႇထၢႆႇႁၢင်ႈ၊ ယႃႇသိုပ်ႇၾူၼ်းၸူးၽႂ်၊ ၶိူင်ႈၸႂ်ႉၾႆးၾႃႉႁႂ်ႈပိၵ်ႉ၊ ထွၼ်သၢႆဝႆႉၵူႈတီႈယဝ်ႉ ယူႇႁၢင်ႇၵႆ၊ ႁႂ်ႈလွတ်ႈၽေးၾႆးၾႃႉလူတ်ႇ၊ ႁႂ်ႈၵၢင်ၺၢၼ်ႇၽေးၾႃႉၽႃႇသေၵမ်း။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ၼမ်ႉၵိုင်ႉၵၢင်ႉၼွင်ထူမ်ႈ တီႈဝဵင်းမႄႈသွတ်ႇလႄႈ မျႃႉဝတီႇ လႅၼ်လိၼ်ထႆးမၢၼ်ႈ။ ၶူဝ်းရီးယႃး ႁွင်ႇၸၢမ်းယိုဝ်းမၢၵ်ႇၼူၾႆး ၽွင်းမိူဝ်ႈဢမေႇရိၵၼ်ႇ တင်းၶူဝ်းရီးယႃးၸၢၼ်း ၽိုၵ်းၽွၼ်ႉၵၢၼ်သိုၵ်း။ ၵူၼ်းမိူင်းႁူမ်ႈတုမ်မၢၼ်ႈ 5 လၢၼ်ႉ လႆႈႁူပ်ႉၽေး ၶဝ်ႈၼမ်ႉတၢင်းၵိၼ် ဢမ်ႇၵုမ်ႇထူၼ်ႈ။ ပျီႇတူႉၸိတ်ႉ တီႉၺွပ်းၵူၼ်းမိူင်းသေ လွၵ်ႇငိုတ်ႈယွၼ်းငိုၼ်း ၼပ်ႉႁူဝ်သိပ်းသႅၼ်။ တီႉၺွပ်းလႆႈ ၵူၼ်းႁဵတ်းၵၢၼ်ၸႃးၽႅၼ်ႉ ၸၢဝ်းၶႄႇ 20 ပၢႆထႅင်ႈ တီႈၼႂ်းၸႄႈဝဵင်းၵေးသီး။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။